မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉဝၼ်းလီၼႃႇ မိူဝ်ႈၼႆႉဝၼ်းလီ ဝၼ်းလိူၼ်မႂ်ႇၶမ်ႈၼိုင်ႈၶႃႈ ပေႃးပဵၼ်မိူင်းထႆးႁဝ်း ပေႃးဝႃႈယူႇၼႂ်းမိူင်းထႆးၵေႃႈ ပဵၼ်ဝၼ်းလိူၼ်မႂ်ႇၶမ်ႈၼိုင်ႈ မိူဝ်ႈၼႆႉလိူၼ်မႂ်ႇ 1 ၶမ်ႈၼႃႇ။ ပေႃးဝၼ်းထီႉၵေႃႈ ပဵၼ်ဝၼ်းထီႉ 8 11 လိူၼ် 2018။ မိူဝ်ႈၼႆႉပဵၼ်လိူၼ်မႂ်ႇၶမ်ႈၼိုင်ႈၶႃႈၼႃႇ ပဵၼ်ဝၼ်းလီ ဝၼ်းထီႉ 8 ၶႃႈ။ ပေႃးဝႃႈတူဝ် 8 ၼႆႉ ပွင်ႇဝႃႈ သထေးၼႆႉၼေႃႈ။ ၸွမ်းၼင်ႇဢၼ်ၵေႃႉထၢမ်မႃးမိူဝ်ႈၵႆႈၼၼ်ႉၼႃႇ မိူဝ်ႈၵႆႈၼႆႉၵေႃႈ မိူဝ်ႈယၢမ်းၸမ်ၸမ် တေလႆႈ 9 မူင်းၼႆႉ ႁႂ်ႈၶိုၼ်းဢွၵ်ႇလၢတ်ႈပၼ်ဝႃႈ တူဝ်ဢၼ်လီပဵၼ်ၸိူင်ႉႁိုဝ်ၶႃႈ လုင်းသြႃႇ ဢွၵ်ႇမႃးလၢတ်ႈထႅင်ႈၵမ်းၶႃႈ။ ၶႃႈႁဝ်းတိုၵ်ႉႁူႉၸၵ်းလုင်းသြႃႇၵူၺ်း မိူဝ်ႈၵူႈပွၵ်ႈၼႆႉ ၶႃႈဢမ်ႇႁူႉၸၵ်းလုင်းသြႃႇ ၶႃႈတိုၵ်ႉႁၼ်ဝၼ်းသွင်ဝၼ်းၵူၺ်း လၢတ်ႈၼႄၶႃႈဢိတ်းၼိုင်ႈၼႆႉ မိူဝ်ႈမီးပီႈၼွင်ႉယွၼ်းမႃးၼႃႇ ၶႃႈၵေႃႈတေၶိုၼ်းလၢတ်ႈၼႄ တီႈပွင်ႇတူဝ်ၼပ်ႉၶႃႈ မိူဝ်ႈၼႆႉ ၵေႃႈၶိုၼ်းလၢတ်ႈၶိုၼ်းမိူၼ်ၵဝ်ႇၼၼ်ႉၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ယၢမ်ႈထွမ်ႇယၢမ်ႈငိၼ်းၵေႃႈ မိူၼ်ၼင်ႇႁဝ်းၶႃႈထွမ်ႇၸွမ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈမီးၵူၼ်းယွၼ်းမႃး လႆႈၶိုၼ်းဢွၵ်ႇလၢတ်ႈၼႄထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ တူဝ် 1 ၼႃႇ တူဝ် 1 ပွင်ႇဝႃႈ ၽူႈဢွၼ်ႁူဝ် ၽူႈၼမ်း ပေႃႈႁဝ်း ပေႃႈလဵင်ႉႁဝ်း ၽူႈယႂ်ႇၵူၼ်းလူင် ၵူၼ်းမီးဢႃႇယုယႂ်ႇၼႃႇ ဢၼ်ၼႆႉပွင်ႇဝႃႈၵူၼ်း။ ပေႃးပဵၼ်တၢင်းပၢႆးသၢႆႉၼႆႉၵေႃႈ ပိူၼ်ႈဝႃႈ 1 ၼႆႉ ပွင်ႇဝႃႈတႃဝၼ်းၼႆၶႃႈဢေႃႈ။ 1 ၼႆႉ ပွင်ႇဝႃႈတႃဝၼ်း။ ၵူၼ်းၸၢႆးၼႆႉ လူဝ်ႇမီး 1 တူဝ်ၶႃႈ ၵူၼ်းၸၢႆးၼႆႉ။ ပေႃးဝႃႈ တူဝ် 1 ၼႆႉ ပွင်ႇဝႃႈတႃဝၼ်းၶႃႈ။ တူဝ် 1 ၼႆႉ ပွင်ႇဝႃႈသၢႆလႅင်းၼႃႇ သၢႆလႅင်း။ ၵူၼ်းၸၢႆးႁဝ်းၼႆႉ ၵူႈၵေႃႉ လူဝ်ႇလႆႈမီး 1 တူဝ်ၼႃႇ။ တီႈၵေႇသုတ်း ႁႂ်ႈမီးတူဝ်ၶႃႈၼႃႇ ၵူၼ်းၸၢႆးၼႃႇ။ ပေႃးဝႃႈ ၶႂ်ႈႁႂ်ႈမီးသၢႆလႅင်း ၶႂ်ႈမီးသၢႆလႅင်းပၼ်ၼႆ လူဝ်ႇလႆႈမီး ၵၼ်တေႃႇၶႃႈ။ လူဝ်ႇလႆႈမီး 1 တူဝ်ၼႆၶႃႈဝႃႈ ပေႃးၶႂ်ႈမီးသၢႆလႅင်း။ သၢႆလႅင်းၼၼ်ႉ ဝႃႈပွင်ႇသင်ၼႆ မိူၼ်ၼင်ႇတႃဝၼ်းၶႃႈ။ ၵူၼ်းႁူႉၸၵ်းငၢႆႈ ၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈ ပိူၼ်ႈႁူႉၸၵ်းငၢႆႈ ၸိုဝ်ႈသဵင်လင်ငၢႆႈၼႃႇ။ ပေႃးႁဵတ်းၵၢၼ်သင်ၵေႃႈ ဢွင်ႇငၢႆႈၼႆၶႃႈ တၢၼ်ႇတူဝ် 1 ၼႆႉ။ ၵမ်းၼႆႉၶႃႈ ၵႂႃႇတူၺ်းထႅင်ႈတူဝ် 2။ တူဝ် 2 ၼႆႉ ပွင်ႇဝႃႈမႄႈ။ တူဝ် 2 ၼႆႉ ပွင်ႇဝႃႈမႄႈ မႄႈႁဝ်း ဢမ်ႇၼၼ်ၵေႃႈ မႄႈယိင်း မႄႈယိင်းတင်းလၢႆ တူဝ်မႄႈ။ ၵမ်းၼႆႉ ပေႃးတၢင်းပၢႆးသၢႆႉ ၶဝ်ၵေႃႈဝႃႈ တူဝ် 2 ၼႆႉ ပွင်ႇဝႃႈလိူၼ်ၼႃႇ၊ တူဝ် 2 ၼႆႉ ပွင်ႇဝႃႈလိူၼ်။ ၵမ်းၼႆႉ ပေႃးတူၺ်းတီႈပွင်ႇမၼ်းၼႃႇ ဢထိပ်ႉပႄႇမၼ်း တူဝ် 2 ၼႆႉ ပွင်ႇဝႃႈ တွင်းၵိုမ်းၼႃႇ၊ တူဝ် 2 ၼႆႉ ပွင်ႇဝႃႈ တွင်းၵိုမ်း တွင်းၸႃး ပွင်ႇဝႃႈ တၢင်းႁၵ်ႉလီၼႃႇ၊ မေႃဢုပ်ႇ မေႃလၢတ်ႈ မေႃႁဵတ်း မေႃသၢင်ႈ မေႃလၢတ်ႈ မေႃၸႃ မေႃၵပ်းသိုပ်ႇပိူၼ်ႈ လႄႈၵေႃႈ တွင်းၸႃး ပဵၼ်ၵူၼ်းတွင်းၸႃး ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးတၢင်းႁၵ်ႉလီၼႃႇ တူဝ် 2 ၼႆႉၼႃႇ။ ၵမ်းၼႆႉ တူဝ် 3 တူဝ် 3 ၼႆႉ ပွင်ႇဝႃႈ ၵႅၼ်ႇၶႅင် မီးႁႅင်း ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် မီးဢဵၼ်မီးႁႅင်းၶႃႈ။ တူဝ် 3 ၼႆႉ ႁဵတ်းသင်ၵေႃႈပေႉပိူၼ်ႈ ႁဵတ်းသင်ၵေႃႈဢွင်ႇပိူၼ်ႈ ဢွင်ႇပေႉပိူၼ်ႈၼႆၶႃႈ တူဝ် 3။ ၵမ်းၼႆႉ တူဝ် 4 တူဝ် 4 ၼႆႉ ၼႂ်းမိူင်းသိင်ႇၵပူဝ်ႇၼၼ်ႉ ၶဝ်တႅၵ်ႈဝႃႈ တူဝ် 4 မိူၼ်သဝ်ႁိူဝ်းၼႆၶႃႈ။ တူဝ် 4 ၼႆႉ မိူၼ်သဝ်ႁိူဝ်းၼႃႇ။ ဢမ်ႇၼၼ်ၵေႃႈ ပေႃးတၢင်းမိူင်းၵလႃးၼႆႉ ၶဝ်တူဝ် 4 ၼႆႉ ပွင်ႇဝႃႈ လွင်ႈလၢတ်ႈလွင်ႈၸႃ လွင်ႈဢုပ်ႇလွင်ႈလၢတ်ႈ လွင်ႈၵႂႃႇတၢင်ႇဝၢၼ်ႈတၢင်ႇမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ၸိူင်ႉၼႆၶႃႈ တူဝ် 4 ၼႆႉ။ တူဝ် 4 ၼႆႉ ပွင်ႇဝႃႈ လွင်ႈၵပ်းသိုပ်ႇ လွင်ႈၶၢဝ်ႇငၢဝ်း လွင်ႈႁဵတ်းၼၵ်ႉၶၢဝ်ႇ ၽူႈၸွပ်ႇၶၢဝ်ႇ ၽူႈဢဝ်ၶၢဝ်ႇ လွင်ႈႁဵတ်းလိၵ်ႈလၢႆးပၢႆးပေႇ လွင်ႈႁဵတ်းၼင်သိုဝ်ၽိမ်း ဢီႈသင်ၵေႃႈ သတၢင်းၸႃႇ လိၵ်ႈပိုၼ်ၶၢဝ်ႇၼႃႇ။ လွင်ႈၶၢဝ်ႇငၢဝ်းဢႃႉ ပဵၼ်တူဝ်သီႇၼႆႉ လွင်ႈၶၢဝ်ႇ လွင်ႈငၢဝ်း လွင်ႈလၢတ်ႈ လွင်ႈၸႃၶႃႈ။ ၵမ်းၼႆႉ ႁဝ်းမႃးတူၺ်း တူဝ်သီႇ ၼႃႇ လွင်ႈၽၢႆႇလၢတ်ႈၽၢႆႇၸႃ လွင်ႈၽၢႆႇၶၢဝ်ႇ လွင်ႈၽၢႆႇလိၵ်ႈလၢႆးၼေႃႈ လွင်ႈၽၢႆႇၵႃႉၶၢႆၼႃႇ။ ၵမ်းၼႆႉ တူဝ်ႁႃႈ တူဝ်ႁႃႈၼႆႉ ပွင်ႇဝႃႈ ပိင်ႇၺႃႇ မီးသတိပိင်ႇၺႃႇၼႃႇ။ တူဝ်ႁႃႈၼႆႉၼႃႇ မီးသတိ မီးပိင်ႇၺႃႇ ပဵၼ်ထၢတ်ႈလိၼ် တူဝ်ၼိမ် ၸႂ်ၼိမ်ႁႃႉ တူဝ်ႁႃႈ။ တူဝ်ႁူၵ်းၼႃႇ တူဝ်ႁူၵ်းၼႆႉ ပွင်ႇဝႃႈ ၵျေႃႇၸႂ် သိူဝ်းၸႂ်ၼႃႇ ၵျေႃႇၸႂ် သိူဝ်းၸႂ် မေႃဢုပ်ႇ မေႃလၢတ်ႈ မေႃပျၢၵ်ႈ မေႃၶူဝ် မီးငိုၼ်းၼႃႇ မီးငိုၼ်း မီးပိင်ႇၺႃႇ ဢတ်ႉထရသ 18 ပိူင် လွင်ႈဢုပ်ႇ လွင်ႈႁဵတ်း လွင်ႈလၢတ်ႈ ၶႅမ်ႉၶႃႈၼႃႇ။ မေႃၵႂၢမ်း ႁႆႇတိင်ႇ ႁွင်ႉၵႂၢမ်း လဵတ်းတိင်ႇ တွႆႇတိင်ႇ ပဝ်ႇပီႇ ၸႃႉၵႃႈၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ တူဝ်ႁူၵ်း။ ၵမ်းၼႆႉသမ်ႉ တူဝ်ၸဵတ်းၼႃႇ တူဝ်ၸဵတ်းၼႆႉသမ်ႉ ပွင်ႇဝႃႈ ၵႆႉ ၵႆႉႁဵတ်း ၵႆႉသၢင်ႈ ၵႆႉဝူၼ်ႉၼႃႇ လွင်ႈဝူၼ်ႉ လွင်ႈႁဵတ်းသၢင်ႈ ၵၢၼ်ယႂ်ႇၵၢၼ်လူင် လွင်ႈလူင်းဢလၢင်း ၶၢဝ်းယၢဝ်းၼႃႇ လွင်ႈႁဵတ်းၵၢၼ်ၶၢဝ်းယၢဝ်း လွင်ႈပဵၼ်ၵူၼ်းၵႆႉ ၵႆႉဝူၼ်ႉ ၵႆႉႁဵတ်း ၸိူဝ်းၼႆႉ ပဵၼ်တူဝ်ၸဵတ်း။ ၵမ်းၼႆႉ တူဝ်ပႅတ်ႇၼႃႇ တူဝ်ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ႁတ်းႁၢၼ် လႅတ်းသႅဝ်း လၵ်းလႅမ် ပဵၼ်သထေးၶႃႈ။ တူဝ်ပႅတ်ႇၼႆႉ တူဝ်ပႅတ်ႇၼႆႉ သထေး တူဝ်ပႅတ်ႇၼႆႉ ပွင်ႇဝႃႈ ပဵၼ်သထေးၼၼ်ႉၼႃႇ ၵွပ်ႈပိူဝ်ႈ လၵ်းလႅမ် လႅတ်းသႅဝ်း ႁတ်းႁၢၼ်ၼႃႇ။ ပႅတ်ႇၼႆႉ ပေႃးမီးသွင်တူဝ်ၼႆႉ ဢမ်ႇၵူဝ်ၽႂ်ဝႃႈ။ ပႅတ်ႇၼႆႉ ပေႃးမီးသွင်တူဝ်ၼႆႉ ဢမ်ႇၵူဝ်ၽႂ်။ ပေႃးၽႂ်မီးတူဝ်ပႅတ်ႇသွင်တူဝ်ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း လၵ်းလႅမ်ၼႃႇ မၼ်းဢမ်ႇၵူဝ်ၽႂ်ၼေႃႈ။ တူဝ်ပႅတ်ႇၼႆႉ ပဵၼ်သထေး။ ယဝ်ႉၵေႃႈ တူဝ်ၵဝ်ႈၼႃႇ တူဝ်ၵဝ်ႈၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈ ၸဝ်ႈထွတ်ႈ ၸဝ်ႈမျၢတ်ႈ ၽီလီ ၽီထွတ်ႈ ၽီမျၢတ်ႈ ၶုၼ်ၽီ ၶုၼ်သၢင် ၶုၼ်သိၵျႃး မဵဝ်းၼၼ်ႉၼႃႇ ဢၼ်ထွတ်ႈ ဢၼ်မျၢတ်ႈ ၸဝ်ႈထွတ်ႈ ၸဝ်ႈမျၢတ်ႈၼၼ်ႉၼႃႇ တူဝ်ၵဝ်ႈ။ ၵမ်းၼႆႉ တူဝ်သုၼ် တူဝ်သုၼ်ၼႆႉ ပဵၼ်ယေႃးၵႃႇ တူဝ်သုၼ်ၼႆႉ ပဵၼ်ယေႃးၵႃႇ တူဝ်သုၼ်ၼႆႉ ပဵၼ်တၢင်းပဵၼ်ယေႃးၵႃႇ။ ပေႃးဝႃႈ တူဝ်သုၼ်ၵႂႃႇၸပ်းသႂ်ႇ တူဝ်လႂ် တူဝ်ၼၼ်ႉၵေႃႈ ပဵၼ်ယေႃးၵႃႇ ဢမ်ႇႁဵတ်းၵၢၼ်လႆႈဢႃႉ။ မၼ်းမိူၼ်ၼင်ႇႁိုဝ်ဝႃႈ မၼ်းမိူၼ်ၼင်ႇၵူၼ်းပဵၼ်ယေႃးၵႃႇ ပေႃးပဵၼ်ယေႃးၵႃႇၼႆၵေႃႈ ၼွၼ်းယူႇၼႂ်းၽႃႈၼၼ်ႉၼႃႇ ဢမ်ႇၵႂႃႇလႂ်လႆႈ တၢႆၵေႃႈဢမ်ႇတၢႆ လိပ်းၵေႃႈဢမ်ႇလိပ်း ႁႅင်းၵေႃႈဢမ်ႇမီး ၵိၼ်ၵေႃႈဢမ်ႇလႆႈ ၵႂႃႇၵေႃႈဢမ်ႇလႆႈ ၵိၼ်ၵေႃႈဢမ်ႇလႆႈၼၼ်ႉ ပိူၼ်ႈႁွင်ႉၵူၼ်းပဵၼ်ယေႃးၵႃႇ။ ယေႃးၵႃႇတၢင်းပဵၼ်ဢၼ်ဝႃႈ ၼွၼ်းယူႇၼႂ်းၽႃႈၼၼ်ႉၼႃႇ ၵႂႃႇၵေႃႈဢမ်ႇလႆႈ ၵိၼ်ၵေႃႈဢမ်ႇလႆႈၼႃႇ ႁႅင်းၵေႃႈဢမ်ႇမီး ၼၼ်ႉၼႃႇ ပိူၼ်ႈႁွင်ႉယေႃးၵႃႇ။ တူဝ်သုၼ်ၼႆႉ မိူၼ်ၼၼ်ၶႃႈ တူဝ်သုၼ်ၼႆႉ ပေႃးဝႃႈသုၼ်ၼႆႉ ၵႂႃႇၸပ်းတူဝ်လႂ်ၵေႃႈ ပဵၼ်ယေႃးၵႃႇၵမ်းလဵဝ်။ တူဝ်သုၼ်ၵႂႃႇၸပ်းတူဝ်ၼိုင်ႈ ပေႃးဝႃႈၼႆၵေႃႈ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း သၢႆလႅင်း ၵူၼ်းလူင် ၽူႈၼမ်း ပေႃႈ ၸိူဝ်းၼၼ်ႉ မၼ်းဢမ်ႇမီးဢၵျူဝ်းသင်ယဝ်ႉ မၼ်းတၢႆ မၼ်းတၢႆ တၢႆၽၢၵ်ႇၼႃႇ မၼ်းတၢႆၽၢၵ်ႇ ဢမ်ႇလုၵ်ႉလႆႈ ဢမ်ႇၵႂႃႇလႆႈ။ ၵူၼ်းဢၼ်မီးသုၼ်ၼိုင်ႈသမ်ႉ ပဵၼ်ယေႃးၵႃႇ ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶႆႈၽၢႆႇလဵဝ် သၢႆတႃမူဝ်း သၢႆတႃလူႉ လၢတ်ႈၵႂၢမ်းၵေႃႈ တင်းၵူၼ်းတၢင်းပႃႈၼိူဝ် တင်းၵူၼ်းလူင် ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႃႇ။ ပဵၼ်ၵူၼ်းသမ်ႇ ပဵၼ်ၵူၼ်းၵီႈၵေႇ ပဵၼ်ၵူၼ်းမႃႇၼႃႉယႂ်ႇ ႁူဝ်ၸႂ်ၽႅၼ်သုင် လၢတ်ႈသင်ၵေႃႈ ပိူၼ်ႈလၢတ်ႈသင်ၵေႃႈ ဢမ်ႇဢဝ် ဢမ်ႇထွမ်ႇ ပဵၼ်ၵူၼ်းတိုဝ်ႉ ၵူၼ်းတိုဝ်ႉ ၵူၼ်းတၼ် ပဵၼ်ၵူၼ်းႁဵၼ်ၵႄႇတူဝ် ပဵၼ် ပေႃးၸဝ်ႈၵဝ်ႇႁဵတ်းၼႆ ၸႂ်ႈၵူႈမဵဝ်း မႅၼ်ႈၵူႈမဵဝ်း ပေႃးပိူၼ်ႈလၢတ်ႈသမ်ႉ ဢမ်ႇၸိုဝ်ႈ ဢမ်ႇၸႂ်ႈ ဢမ်ႇမႅၼ်ႈ ၼႆၼႆႉ တူဝ်သုၼ်ၼိုင်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉ ၵႂႃႇၸပ်းဢၼ်လႂ်ၵေႃႈ ပဵၼ်ယေႃးၵႃႇ။ သုၼ်ၼိုင်ႈၵေႃႈ ပဵၼ်ယေႃးၵႃႇၼႃႇ။ သုၼ်သွင်သမ်ႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ပဵၼ်ငိုၼ်းႁူဝ်ႈ လွင်ႈတွင်းၵေႃႈ ဢမ်ႇတွင်းဢႃႉ လွင်ႈမီးငိုၼ်းၵေႃႈ ဢမ်ႇမီးငိုၼ်းဢႃႉ လွင်ႈမေႃလၢတ်ႈၵေႃႈ ဢမ်ႇမေႃလၢတ်ႈဢႃႉ သမ်ႉပဵၼ်ယေႃးၵႃႇထႅင်ႈၼႃႇ တူဝ်သုၼ်သွင်။ ပေႃးသုၼ်သၢမ်ၼႆၵေႃႈ ၼႃႇ ၵေႃႈပဵၼ်ယေႃးၵႃႇ ပဵၼ်ၸဵပ်းပဵၼ်ယဵၼ်း လွင်ႈၸဵပ်းဢၼ်တီႈဢမ်ႇမေႃႁၢႆ ၸဵပ်းယေႃးၵႃႇၼၼ်ႉႁၢႆ ၸိူင်ႉၼၼ် ပဵၼ်မႃးၵမ်းလဵဝ် ပဵၼ်ၸိူင်ႉၼၼ်ၼႃႇ။ ပေႃးသုၼ်သီႇ ပေႃးၼႆၵေႃႈ ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈၶႃႉပိူၼ်ႈၶၢႆ ပိူၼ်ႈသႄႉပိူၼ်ႈၼႄးၼႃႇ ပေႃးသုၼ်သီႇ။ ပေႃးသုၼ်ႁႃႈ သမ်ႉပဵၼ်ၵူၼ်း ဢမ်ႇၶဝ်ႈၽႂ် ဢမ်ႇဢွၵ်ႇၽႂ် ပဵၼ်ၵူၼ်း ယူႇႁဵဝ်ႈၵေႃႈ ႁဵတ်းၵၢၼ်ႁင်းၵူၺ်း ဢမ်ႇပေႃးၼပ်ႉထိုဝ်ပိူၼ်ႈ ဢမ်ႇပေႃးယူႇသေပိူၼ်ႈ ဢမ်ႇပေႃးၵူဝ်ပိူၼ်ႈ ၵေႃႈ ဢမ်ႇၵႂႃႇၸူးပိူၼ်ႈ ဢမ်ႇၵႂႃႇၸူးပိူၼ်ႈ။ ပေႃးပိူၼ်ႈမႃးၸူးတႄႉ ၶတ်းတီႈတီႈၼၼ်ႉၼႃႇ၊ ပေႃးပိူၼ်ႈမႃးၸူးတႄႉ ၶတ်းတီႈတီႈ ႁဵတ်းပုင်ႇၸမ်ႇၸိုဝ်ႈၸႂ်ႈ ႁဵတ်းပုင်ႇၸမ်ႇပဵၼ်ၵူၼ်းႁူႉ ႁဵတ်းပုင်ႇၸမ်ႇပဵၼ်ၵူၼ်းတႄႉၵူၼ်းဝႃႈ ႁဵတ်းပုင်ႇၸမ်ႇပဵၼ်ၵူၼ်းမီးတၢင်းႁူႉလူင် ႁဵတ်းပုင်ႇၸမ်ႇပဵၼ်သထေးလူင် ၸိူဝ်းၼၼ်ႉၼႃႇ။ တႄႉတႄႉၵေႃႈ သထေးၵေႃႈဢမ်ႇပဵၼ် တၢင်းႁူႉၵေႃႈဢမ်ႇၼမ် ၵေႃႈႁဵတ်းပုင်ႇၸမ်ႇၼႃႇ။ 05 ၼႆႉၵေႃႈ မၼ်းလီ၊ ပေႃး 0 ၼႆႉ မၼ်းလီႁဵတ်းမဵဝ်း။ ပေႃး 06 ၶႃႈ ပေႃး 06 ၼႆႉ ယေႃးၵႃႇပဵၼ်တီႈတွင်ႉၼွႆႉၼႃႇ၊ ယေႃးၵႃႇပဵၼ်တီႈတွင်ႉၼွႆႉ။ ပေႃးပဵၼ်ၵူၼ်းၸၢႆးၵေႃႈ ပဵၼ်သႆႈလူင်းႁမ် ၶႆႇႁမ်မုၵ်ႉသႃႉ ၶႆႇႁမ်ၵႂ်ႈ ႁူဝ်ၼဝ်ႇၸဵပ်း တွင်ႉၼွႆႉၸဵပ်း ယဝ်ႉၵေႃႈ သႆႈၸဵပ်း သႆႈလူင်းႁမ် ယဝ်ႉၵေႃႈပဵၼ် ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ယဝ်ႉၵေႃႈ ဢမ်ႇၼၢတ်ႈဢၼ်ယၢမ်ႈမီးမႃး ဢမ်ႇၼၢတ်ႈပႃႇရမီႇ ၽုင်းတၶူဝ်းၵေႃႈ ၸိူမ်လူင်း ၸိူမ်လူင်း။ ပေႃး 06 ၼႆႉ ၸိူမ်လူင်း ၸိူမ်လူင်း မိူၼ်ၼင်ႇ ယွမ်းလူင်း ယွမ်းလူင်း ယွမ်းလူင်းၵူႈမဵဝ်း။ လွင်ႈတၢင်းႁၵ်ႉၵေႃႈယွမ်း၊ လွင်ႈပၢႆးယူႇလီၵေႃႈယွမ်း၊ လွင်ႈၵၢၼ်ငိုၼ်းၵေႃႈယွမ်း။ 06 ၼႆႉသမ်ႉ ထႅင်ႈမဵဝ်းဢၼ်လီၵူဝ်ၼႃႇသမ်ႉ။ ယေႃးၵႃႇ ဢၼ်ပဵၼ်ငိုၼ်းႁူဝ်ႈ ယေႃးၵႃႇ ၵူၼ်းမႃးယႃႉၼမ်ၼႃႇ၊ ႁဵတ်းၵၢၼ်သင်ၵေႃႈ မီးၵူၼ်းယႃႉၼမ် ဢမ်ႇထိုင်ယွတ်ႈ ဢမ်ႇထိုင်ပၢႆၼႃႇ။ မၼ်းမိူၼ်ပိူၼ်ႈဝႃႈ မၼ်းမၼ်ႈၵိုမ်း မၼ်းမၼ်ႈၶူင်း မၼ်းလူႉလႅဝ်ငၢႆႈ မီးၵူၼ်းယႃႉၼမ်ၼႃႇ၊ မီးၵူၼ်းၽႅၵ်ႇၼမ် မီးၵူၼ်းယႃႉၼမ်ၼႃႇ။ 06 ၼႆႉ မၼ်းလီ သမ်ႉလီၵူဝ်ထႅင်ႈၼႃႇ။ ယေႃးၵႃႇၵေႃႈပဵၼ် ယဝ်ႉၵေႃႈ ဢူႇမုၼ်ၽုင်းတၶူဝ်းၵေႃႈတူၵ်း ယဝ်ႉၵေႃႈ ငိုၼ်းၵေႃႈႁူဝ်ႈ ယေႃးၵႃႇၵေႃႈပဵၼ်ၼႃႇ 06 ယဝ်ႉပိူၼ်ႈႁၢမ်ႈယႃႉၼႆႉ ႁဵတ်းၵၢၼ်ႁၢမ်ႈၵေႃႈပိူၼ်ႈယႃႉ။ ပေႃး 07 ၼႃႇ သမ်ႉ 07 သမ်ႉပဵၼ်တၢႆၽၢၵ်ႇ ပဵၼ်တၢႆၽၢၵ်ႇ ပဵၼ်ၵူၼ်ႉ ပဵၼ်ၶိုၼ်ႈ ပဵၼ်ၶႅင် လႆႈၸူးမေႃဝိပ်ႇ ပိူၼ်ႈဝိပ်ႇ ပိူၼ်ႈၼူတ်ႈ ပိူၼ်ႈယဵပ်ႇ ၸိူင်ႉၼႆ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃၼႃႇ 07 သမ်ႉၼႃႇ။ ပေႃး 08 ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းၼိုင်ႈယၢပ်ႇ ၼိုင်ႈၵျိူၵ်ႈ ၼိုင်ႈယၢပ်ႇ ၼိုင်ႈၵျိူၵ်ႈ ၼိုင်ႈၼၵ်း ၼိုင်ႈၵျိူၵ်ႈ ၼိုင်ႈႁိူဝ်ႉ ၼိုင်ႈၵျိူၵ်ႈ ၼိုင်ႈတိုၼ်ႇတဵၼ်ႈ ၼိုင်ႈၶႅၼ်းၵျိူၵ်ႈဢႃႈ။ ပေႃး 08 ၼႆႉ တိုၼ်ႇတဵၼ်ႈၼႆႉ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၵူၼ်းတိုၵ်းၵၼ်ၼႆႉၼႃႇ။ ပေႃးပဵၼ်ၵူၼ်းတိုၵ်းၵၼ်ၵေႃႈ ပိူၼ်ႈၵေႃႈယိုဝ်းႁဝ်း ႁဝ်းၵေႃႈယိုဝ်းပိူၼ်ႈ မၼ်းသမ်ႉဝႃႈ ဢႃးလူဝ်း ၵျေႃႇၼႃႇႁေး ပွႆးၼႆႉ ၵျေႃႇၼႃႇႁေး ပွႆးတိုၵ်းၶဝ်ၼႆႉ ၵျေႃႇၼႃႇ မၼ်းၵျေႃႇၸႂ်ၼႃႇ မၼ်းၵျေႃႇၸႂ် တီႈလႂ်ၵေႃႈယိုဝ်းပိူၼ်ႈ ပိူၼ်ႈၵေႃႈယိုဝ်းမၼ်း မၼ်းၵေႃႈယိုဝ်းပိူၼ်ႈ ၵျေႃႇၸႂ်ၼႃႇ။ ပေႃး 08 ၼႆႉ ပဵၼ် ပေႃးဝႃႈ 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း လၵ်းလႅမ်။ ပေႃး 0 မႃးၸပ်းၽႂ် ပေႃးၼႆၵေႃႈ မၼ်းထႅင်ႈလွင်ႈတၢင်းႁတ်းႁၢၼ်မၼ်း ၶိုၼ်ႈမႃးထႅင်ႈ၊ လွင်ႈလႅတ်းသႅဝ်း လွင်ႈႁတ်းႁၢၼ်ၵေႃႈ တူဝ်းတွၼ်းၶိုၼ်ႈမႃးထႅင်ႈ။ ၵူၺ်းၵႃႈ ပေႃးပဵၼ်ယေႃးၵႃႇၵေႃႈ ပဵၼ်မိူၼ်ၵၼ်ၼႃႇ၊ ပဵၼ်ယေႃးၵႃႇၵေႃႈ ပဵၼ်ၼႂ်းတွင်ႉၼႂ်းသႆႈၼႃႇ၊ ပဵၼ်မိူၼ်ၵၼ်ၼႃႇ ပေႃးပဵၼ်ယေႃးၵႃႇ။ ယဝ်ႉၵေႃႈ 8 တူဝ် 8 ၼႆႉသမ်ႉ ဢမ်ႇပေႃးဝူၼ်ႉသီႇဝူၼ်ႉႁႃႈ လႃႈလီႈလၢတ်ႈ လႃႈလီႈႁဵတ်း လႃႈလီႈဝတ်းဝိတ်းလူင်းၵႂႃႇၼႃႇ ပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ပေႃး 09 ၼႆႉသမ်ႉ လီတႄႉလီဝႃႈဝႃႈ 09 ၼႆႉၶႃႈ။ 09 ၼႆႉၼႃႇ ပဵၼ်ၵူၼ်းတီႈ ၼင်ႈသမႃႇထိလႆႈႁိုင် ဝႆႈၽြႃးလႆႈႁိုင် ၼပ်ႉမၢၵ်ႇလႆႈႁိုင် ၸိူင်ႉၼႆဝႃႈ။ ၵူၺ်းၵႃႈ ၼႂ်းသြႃႇႁဝ်း ဢၼ်လၢတ်ႈဝႃႈတႄႉ 05 ဢမ်ႇလူဝ်ႇၵူဝ်၊ 08 ၵေႃႈ ဢမ်ႇလူဝ်ႇၵူဝ်၊ 09 ၵေႃႈ ဢမ်ႇလူဝ်ႇၵူဝ်ၼႃႇ ဝႃႈၸိူင်ႉၼၼ်။ ၵေႃႈဝႃႈ 05 ၼႆႉ ဢမ်ႇလူဝ်ႇၵူဝ်၊ မၼ်းပဵၼ်ၸႂ်ႁဝ်းပဵၼ်ၵူၺ်းၼႃႇ။ ၵမ်းၼႆႉ 08 ဢမ်ႇလူဝ်ႇၵူဝ်၊ ပေႃးဝႃႈ ဢၵျူဝ်းၼမ် ဢၵျူဝ်းၼၼ်ႉ ဝႃႈႁိုဝ်ၼႆ လႅတ်း လၵ်းလႅမ် လႅတ်းသႅဝ်း ႁတ်းႁၢၼ်ၼႃႇ ပိူၼ်ႈဝႃႈၼၼ်ၼႃႇ။ 9 ၼႆႉၵေႃႈ ဢမ်ႇလူဝ်ႇၵူဝ်ၼႃႇ၊ 09 ၼႆႉၵေႃႈ ၸႂ်ႉလႃႈၼႃႇ၊ ပေႃးမီးၵေႃႈ ၸႂ်ႉၵႂႃႇလႃႈၼႃႇ။ ဢၼ်လီသေပိူၼ်ႈတႄႉ 09 ၶႃႈ 09 08 ၼႃႇ 09 08 လီလႄႈပိူၼ်ႈ။ ၵူၺ်းၵႃႈ ပေႃးဝႃႈ မိူဝ်ႈလဵဝ်ၼႆႉမၼ်း ဢၼ်ပဵၼ်တီႈငဝ်ႈၼၼ်ႉတႄႉ ယႃႇပေဝူၼ်ႉၵႃႈ။ ဢၼ်ပဵၼ်တီႈငဝ်ႈၼၼ်ႉတႄႉ မၼ်းမီး 10 တူဝ်ၵၼ်ၼႃႇ မၼ်းမီး 10 တူဝ်ၵၼ်။ တႃႇၵဝ်ႈတူဝ်ၼၼ်ႉ မၼ်းပဵၼ်သင်။ ဢၼ်တီႈငဝ်ႈၼၼ်ႉတႄႉ ယႃႇပေဝူၼ်ႉၼၼ်ႉတႄႉ။ ဢၼ်ႁဝ်းၶႃႈလၢတ်ႈၼႆႉ ဢၼ်ႁဝ်းၶႃႈလၢတ်ႈၼႆႉ ႁဝ်းၶႃႈလၢတ်ႈၼႂ်းၵၼ်ၼႃႇ ၼႂ်းတွင်ႉၼႂ်းသႆႈ ၼႂ်း 10 တူဝ်ၼၼ်ႉ ႁႂ်ႈမီး 0 တူဝ်လဵဝ်ၵူၺ်း ၼၼ်ႉၵေႃႈလီယဝ်ႉဢႃႈ။ ၶႂ်ႈပဵၼ် 0 ႁင်ၵေႃႈပဵၼ်ဢႃႈၼႃႇ 0 ႁင်ၵေႃႈလႆႈၵူႈမဵဝ်း။ ၼႂ်း 10 တူဝ်ၼၼ်ႉ ႁႂ်ႈမီး 0 တူဝ်လဵဝ်ၵူၺ်း ႁႂ်ႈမီးတီႈငဝ်ႈၼၼ်ႉၵႃႈ တီႈတႄႇတႄႇၼၼ်ႉၵႃႈၼႃႇ။ 06 ၵေႃႈလႆႈ 08 09 လႆႈမူတ်းဢႃႈ မၼ်းပဵၼ်တီႈတႄႇမၼ်းၼႃႇ ပႃးထွင်ႇ။ ၵူၺ်းၵႃႈ 0 ၼႆႉ ႁႂ်ႈမီးတူဝ်လဵဝ်ၵူၺ်း ၶႂ်ႈပဵၼ် 0 ႁင်ၵေႃႈပဵၼ်ဢႃႈၼႃႇ။ ဢၼ်တီႈငဝ်ႈၼၼ်ႉ မၼ်းမီးၵူႈၵေႃႉ မၼ်းလူဝ်ႇၵူဝ် ဢၼ်ၼၼ်ႉတႄႉ မၼ်းလူဝ်ႇၵူဝ်။ ဢၼ်ႁဝ်းၶႃႈလၢတ်ႈၼႆႉ လၢတ်ႈလွင်ႈၼႂ်းၵၢင်မၼ်းႁႃႉ တၢင်းႁၢင်တၢင်းႁူဝ်ႁႃႉ ၸိူဝ်းၼၼ်ႉၵႃႈ ႁဝ်းၵူဝ်ၼႆႉ။ ၵႃႈတီႈငဝ်ႈၼႆႉတႄႉ 06 ၵေႃႈလီ 08 ၵေႃႈလီ 09 ၵေႃႈလီ လီၵူႈတီႈဢႃႈၼႃႇ ယႃႇပေၵူဝ်ဢၼ်ၼၼ်ႉ မၼ်းပဵၼ်ငဝ်ႈၵူၺ်း မၼ်းပဵၼ်ငဝ်ႈၵူၺ်း မၼ်းၵႂႃႇတိူဝ်ႉႁင်ၶႃႈ။ 0987985651။ ၸိူင်ႉၼႆၵေႃႈ ၶႅမ်ႉဢႃႈ ၸိူင်ႉၼႆၵေႃႈ ၶႅမ်ႉဢႃႈ။ ဢၼ်ပိူၼ်ႈၵျိူၵ်ႈလိူဝ်ပိူၼ်ႈၼႆႉ တီႈမိူင်းၵွၵ်ႇၼႆႉ ဢၼ်ပိူၼ်ႈၵျိူၵ်ႈလိူဝ်ပိူၼ်ႈၼႆႉ 09 ၼႃႇ 098 09 095 099 094 091။ ဢၼ်ၼႆႉ ဢၼ်ဝႃႈမႃးၸိူဝ်းၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈၼႆႉ 095 ၼႆဝႃႈ ၶဝ်ၵျိူၵ်ႈလိူဝ်ပိူၼ်ႈ။ ႁဵတ်းသင်လႄႈ ၶဝ်ၵျိူၵ်ႈလိူဝ်ပိူၼ်ႈ ၵေႃႈဝႃႈ 95 ၼႆႉ ပွင်ႇဝႃႈ သထေးၼႆဝႃႈ ၶဝ်တႅမ်ႈဝႆႉၼႂ်းလိၵ်ႈၼႆႉ။ 95 59 ၼႆႉ ၶဝ်တႅမ်ႈဝႆႉဝႃႈ သထေးၼႆႉ ၵႂၢမ်းမၢႆမၼ်း တီႈပွင်ႇမၼ်း ဢထိပ်ႉပႄႇမၼ်း ဢၼ်ၶႅမ်ႉလီ။ ဢၼ် 98 လႄႈ 89 ၼႆႉ ႁႅင်းလႄႈၵျိူၵ်ႈၼႃႇ၊ 98 လႄႈ 89 ၼႆႉ ႁႅင်းလႄႈၵျိူၵ်ႈၼႆသမ်ႉ တီႈပွင်ႇမၼ်းဝႃႈ မီးဢူႇမုၼ် မီးဢူႇမုၼ် ၽုင်းတၼ်းၶူဝ်းယႂ်ႇၼႆဝႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ မီးပႃႇရမီႇ မီးဢမ်းၼၢတ်ႈၼႆဝႃႈၼႃႇ၊ မီးပႃႇရမီႇ မီးဢမ်းၼၢတ်ႈ လွတ်ႈၽေးလီၼႆဝႃႈ။ 098 089 ၼႆႉၼႃႇ ၼႆႉၵေႃႈ ၶဝ်ၵျိူၵ်ႈၸႃႉ။ ပေႃး 04 ၼႃႇ ပေႃး 04 သမ်ႉဝႃႈ လွင်ႈတၢင်းလႅတ်း လွင်ႈတၢင်းဝႆး လၢတ်ႈလႅတ်း ႁဵတ်းလႅတ်း ဝူၼ်ႉလႅတ်းၼႃႇ ၼႆႉၵေႃႈ ၶဝ်ၵျိူၵ်ႈ 04 ၼႃႇ။ ပေႃး 01 ႁႅင်း ၶဝ်ၵျိူၵ်ႈၼႆႉ 01 ၼႆႉ ၸိုဝ်ႈသဵင်လင်ၼႆဝႃႈ။ ဢမ်ႇၸႂ်ႈ 091 ၼႆႉ 091 ၼႆႉၼႃႇ ၸိုဝ်ႈသဵင်လင်ၼႆဝႃႈ။ ၵူၺ်းၵႃႈ မၼ်းတေလႆႈလီတင်း 10 တူဝ်ၶႃႈ၊ တေလႆႈလီတင်း 10 တူဝ်။ ပေႃးလီတူဝ်လဵဝ်တႄႉ မၼ်းၵႂႃႇဢမ်ႇလႆႈ။ မၼ်းမိူၼ်ၸိူင်ႉမၢၵ်ႇၵႃးၼၼ်ႉၼႃႇ တင်းသီႇလေႃႉ တင်းသီႇလုၵ်ႈ လူဝ်ႇလႆႈလီတင်းသီႇလုၵ်ႈ ၸင်ႇၵွႆႈလႅၼ်ႈလႆႈ။ ပေႃးလီလုၵ်ႈလဵဝ်ၵေႃႈ ဢမ်ႇလႅၼ်ႈလႆႈၼႃႇ၊ တႃႇသၢမ်လုၵ်ႈမၼ်းပွင်ႇဢဝ်ၵေႃႈ ဢမ်ႇၵႂႃႇလႆႈ။ 0983898922 ၼႃႇ။ လႆႈယူႇၶႃႈ၊ ဢၼ်ၼႆႉလႄႈ ၸႂ်ႈလႄႈဝႃႈၼႃႇ။ 095596861 ဢၼ်ၼႆႉၵေႃႈလီ။ ၵူၺ်းၵႃႈ ၶႃႈႁဝ်းပဵၼ်တႆး ၶႃႈႁဝ်း ပေႃးဢၼ် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် မေႃထွမ်ႇၵႂၢမ်းတႆးၼႆႉ ၶႃႈတေလၢတ်ႈထႅင်ႈပွၵ်ႈ။ ဢၼ်ၼႆႉတႄႉ သြႃႇႁဝ်းလၢတ်ႈမႃးၼႃႇ၊ သြႃႇႁဝ်းလၢတ်ႈမႃး ၶူးႁဝ်း သြႃႇႁဝ်းလၢတ်ႈဝႃႈ ပေႃးၽႂ်ယိူင်းဢၢၼ်း ၶႂ်ႈမီးငိုၼ်း 10 လၢၼ်ႉ 100 လၢၼ်ႉ 1000 လၢၼ်ႉၼႃႇ၊ ပေႃးၶႂ်ႈမီးငိုၼ်းၸိူင်ႉၼၼ် တေလႆႈမီးတူဝ်ပႅတ်ႇၶႃႈ၊ တေလႆႈမီးတူဝ်ပႅတ်ႇ 8789 ၼႃႇ၊ 87899၊ 87895 ၼႃႇ၊ တွင်ႈပဵၼ်ၸိူင်ႉၼၼ်၊ 8289၊ 82899၊ 82895 တွင်ႈပဵၼ်ၸိူင်ႉၼၼ်။ ဢၼ်ၼႆႉတႄႉ ၵႂၢမ်းသြႃႇႁဝ်းသင်ႇမႃး ႁဝ်းၵေႃႈသိုပ်ႇလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ် သင်ဝႃႈၽူႈလႂ် ၼႂ်းၸႂ်ဝူၼ်ႉဝႃႈ ဢၢၼ်းတေမီးငိုၼ်းလႆႈၵႃႈၼၼ်ႉၵေႃႈ ႁႂ်ႈသိုဝ်ႉၸိူင်ႉၼႆၼႃႇ၊ ႁႂ်ႈသိုဝ်ႉဢၼ်ႁဝ်းလၢတ်ႈၼႆႉ ပေႃးဝႃႈဢၢၼ်းမီးၸိူင်ႉၼၼ်ၵေႃႈ ပေႃးဝႃႈႁဝ်းဢဵၼ်းဢၢၼ်းၼႃႇ ႁဝ်းၵေႃႈတေလႆႈတိုၼ်းလႆႈမီးဢမ်ႇႁၢင်ႉ။ ၵူၼ်းၼႆႉႁဝ်း ၵူႈၵေႃႉ ပေႃးမီးတၢင်းယိူင်းဢၢၼ်းမၼ်ႈၵိုမ်းၼႃႇ မီးပီႈၼွင်ႉၵဵင်းတုင်ထူဝ်းမႃးၶႃႈ လၢတ်ႈတေႃႇႁႂ်ႈၵမ်းၶႃႈ။ ဢေႃႈ မိူဝ်ႈၵႆႈၵေႃႈ ၶေႃႈၵႂၢမ်းဢၼ်သြႃႇႁဝ်းလၢတ်ႈမႃးၼၼ်ႉ ၶႃႈၵေႃႈလႆႈလၢတ်ႈသူၵႂႃႇယဝ်ႉၼႃႇ သူပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢၼ်ၼၼ်ႉတႄႉ တတ်းသိၼ်ၸႂ်ႁင်းၵူၺ်း ႁင်းၽႂ်ႁင်းမၼ်းၼႃႇၼႃႇ။ ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈၸႂ်ႉၸိူင်ႉၼၼ် ပဵၼ်လႆႈဢၼ်လီၵေႃႈ ၸႂ်ႉဢၼ်လီမၼ်းၼႃႇ။ ပေႃးဝႃႈၸႂ်ႉဢၼ်လီမၼ်းၼႆ မၼ်းတိုၼ်းလီတႄႉၼႃႇ တိုၼ်းလီတႄႉတႄႉ။ သူၸဝ်ႈၶႂ်ႈၵႂႃႇသိုဝ်ႉမိူင်းလႂ်ၵေႃႈသိုဝ်ႉ ၶႂ်ႈၵႂႃႇသိုဝ်ႉတီႈလႂ်ၵေႃႈသိုဝ်ႉၼႃႇ ၵူၺ်းၵႃႈ ႁႂ်ႈသူၸဝ်ႈသိုဝ်ႉဢၼ်လီမၼ်းၼႃႇ တီႈၶႃႈမႃးလၢတ်ႈၼႆႉ။ သူၸဝ်ႈၵႂႃႇသိုဝ်ႉတွင်ႇၵျီးၵေႃႈလႆႈ ၵႂႃႇသိုဝ်ႉယၢင်ႇၵုင်ႇၵေႃႈလႆႈၼႃႇ ၵႂႃႇသိုဝ်ႉတီႈလႂ်ၵေႃႈလႆႈ ႁႂ်ႈသူၸဝ်ႈလႆႈၸႂ်ႉဢၼ်လီမၼ်း တီႈၶႃႈမႃးလၢတ်ႈၼႆႉ။ ဢၼ်တီႈပိူၼ်ႈဝႃႈယႃႇပေၸႂ်ႉၼၼ်ႉၼႃႇ တီႈပိူၼ်ႈဝႃႈယႃႇပေၸႂ်ႉ ယႃႇပေဢဝ်ၼၼ်ႉၵေႃႈ 1221 ဢၼ်ၼႆႉပိူၼ်ႈဢမ်ႇႁၵ်ႉၼႃႇ ၽႂ်ၵေႃႈဢမ်ႇႁၵ်ႉ တၢင်းႁၵ်ႉၵေႃႈဢမ်ႇလီ တႆးၵေႃႉၵေႃႈဢမ်ႇႁၵ်ႉ ငိုၼ်းၵေႃႈဢမ်ႇမီးၼႃႇ 1221။ 1331 ဢၼ်ၼႆႉၵေႃႈ မၼ်းဢမ်ႇမီးလၢပ်ႈၼႃႇ မၼ်းဢမ်ႇမီးလၢပ်ႈ။ 1881 ဢၼ်ၼႆႉ တၢင်းႁၵ်ႉၵေႃႈဢမ်ႇလီ ငိုၼ်းၵေႃႈဢမ်ႇလီ ၺႃးပႅတ်ႉၺႃးလႅၼ်ၼႃႇ။ 2772 ဢၼ်ၼႆႉ တၢင်းႁၵ်ႉၵေႃႈဢမ်ႇလီ ငိုၼ်းၵေႃႈဢမ်ႇလီၼႃႇ။ 3773 ဢၼ်ၼႆႉ သမ်ႉမီးၽေးၼမ်ၼႃႇၼေႃႈ မီးၽေးၼမ်ၼႃႇ။ 6776 ဢၼ်ၼႆႉၵေႃႈ လီၵူဝ်ၼႃႇၼႃႇ ပိူၼ်ႈႁွင်ႉဝႃႈ မူၺ်ႉလူင်ၼႃႇ။ ဢၼ်တီႈဝႃႈမႃးၼႆႉ ဢမ်ႇလီၼႃႇ မၼ်းဢမ်ႇလီ ၵေႃႈဝႄႈႁေၼေႃႈ။ 0947499054 ၼႃႇ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ ပေႃးဝႃႈ 09 လႄႈ 05 ၼႆႉ ၶဝ်ဢမ်ႇၵူဝ်ၶႃႈၼႃႇ မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ သြႃႇႁဝ်းၵေႃႈဝႃႈ 05 09 08 ၼႃႇ မၼ်းဢမ်ႇၵူဝ်ၼႃႇဝႃႈ သၢမ်တူဝ်ၼႆႉၼႃႇ မၼ်းဢမ်ႇၵူဝ်။ ႁဵတ်းသင်လႄႈ ဢမ်ႇၵူဝ်ၼႆ ဢၵျူဝ်းမၼ်းၼၼ်ႉ ၼမ်လိူဝ်ဢပျတ်ႈမၼ်း ၽွၼ်းလီမၼ်း မီးၼမ်လိူဝ်ၼႃႇ ၽွၼ်းလီမၼ်းမီးၼမ်။ ပေႃးဝႃႈမီးၽွၼ်းလီၼမ်ၵေႃႈ ဢဝ်လႃႈၼႃႇ။ ပေႃးတေႁဵတ်းသင်ၼႆ လူဝ်ႇလႆႈမီးၽွၼ်းလီမၼ်းၼမ်ၼမ် ၽွၼ်းလီတႃႇပိူၼ်ႈ ၽွၼ်းလီတႃႇႁဝ်း ႁႂ်ႈမီးတင်းသွင်ၽၢႆႇၼႃႇ မၼ်းတေၵႂႃႇၶၢဝ်းယၢဝ်းၼႃႇ ၵႂႃႇလႆႈၶၢဝ်းယၢဝ်း။ ပေႃးႁဝ်းလၢတ်ႈသင်ၼႆၵေႃႈ လၢတ်ႈၸွမ်းမၢၼ်ႇမၢၼ်ႇမႅၼ်ႈမႅၼ်ႈၼႃႇ လၢတ်ႈၸွမ်းဢမၢၼ်ႇတြႃးမၼ်း။ ၵွပ်ႈပိူဝ်ႈၵူၼ်းတေႃႈလဵဝ်ၼႆႉ ၵူၼ်းလၵ်းလႅမ်ၼႆႉ တဵမ်ၵမ်ႇၽႃႇၼႃႇ ၵူၼ်းမီးတၢင်းႁူႉၵေႃႈ တဵမ်ၵမ်ႇၽႃႇ။ ၶၢဝ်ႇၵေႃႈလႅတ်းၼႃႇ တေႃႈလဵဝ်ၼႆႉၼႃႇ ၶၢဝ်ႇမၼ်းလႅတ်းၼႃႇ 1 ၸူဝ်ႈမူင်းၼႆႉၼႃႇ ၶၢဝ်ႇၵႂႃႇလႆႈတင်းၵမ်ႇၽႃႇၶႃႈ။ ၼႂ်းလုမ်ႈၾႃႉၼႆႉ မၼ်း ၼႂ်းလုမ်ႈၾႃႉၼႆႉၼႃႇ ၸူဝ်ႈမူင်းလဵဝ်ၵေႃႈ ၵႂႃႇၸွတ်ႇမူတ်းဢႃႈ ၸူဝ်ႈမူင်းလဵဝ်ၵေႃႈ ၵႂႃႇၸွတ်ႇမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်တေလၢတ်ႈၵႂၢမ်းမိူဝ်ႈလႂ်ၵေႃႈယဝ်ႉ ၵူၼ်းဢၼ်တေလၢတ်ႈၵႂၢမ်း ဢွၵ်ႇၼႂ်းဝီႇတီႇဢူဝ်ႇၼႆႉ လူဝ်ႇလႆႈလၢတ်ႈဢၼ်လီမၼ်း လူဝ်ႇလႆႈလၢတ်ႈဢၼ်မႅၼ်ႈမၼ်း လူဝ်ႇလႆႈလၢတ်ႈဢၼ်မီးၽွၼ်းလီမၼ်းၼႃႇ။ ပေႃးမၼ်းမီးၽွၼ်းလီၵေႃႈ ယႃႇပေလၢတ်ႈလႃးလႃး။ ပေႃးဝႃႈလၢတ်ႈၵႂႃႇၵေႃႈ တူဝ်ႁဝ်းၵေႃႈဢမ်ႇလႆႈဢၵျူဝ်း ပိူၼ်ႈၵေႃႈဢမ်ႇလႆႈဢၵျူဝ်း ၽွၼ်းလီတႃႇႁဝ်းၵေႃႈဢမ်ႇမီး ၽွၼ်းလီတႃႇၽႂ်ၵေႃႈဢမ်ႇမီး ၵေႃႈဢမ်ႇလူဝ်ႇလၢတ်ႈဢႃႈ။ ပေႃးႁဝ်းတေလၢတ်ႈသင်ၵေႃႈ လၢတ်ႈဢၼ်တီႈမီးၽွၼ်းလီ ႁဝ်းလႆႈ ႁဝ်းၶႃႈၵေႃႈ ႁဝ်းလႆႈၵုသူဝ်ႇ ပိူၼ်ႈၵေႃႈ ႁဝ်းမီးဢၵျူဝ်း လူဝ်ႇလၢတ်ႈၸိူင်ႉၼၼ်ၵူၺ်းၼႃႇ။ လၢတ်ႈလွင်ႈႁၵ်ႉၵၼ် လၢတ်ႈလွင်ႈၽွမ်ႉၵၼ် လၢတ်ႈလွင်ႈမေႃယူႇၸွမ်းၵၼ် ယူႇၸွမ်းၵၼ်ၵေႃႈ ၵျေႃႇၵျေႃႇသိူဝ်းသိူဝ်း ၵတ်းၵတ်းယဵၼ်ယဵၼ် ႁႃၵိၼ်ႁႃယမ်ႉၸွမ်းၵၼ် ၵတ်းၵတ်းယဵၼ်ယဵၼ် ၵျေႃႇၵျေႃႇသိူဝ်းသိူဝ်း။ ပိူၼ်ႈၵႂၢမ်းတႆးၼႆႉ ပိူၼ်ႈဝႃႈ ႁွတ်ႈမိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်းၼူမ် ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ ႁူပ်ႉၺႃးၽႂ် ႁႂ်ႈမေႃႁဵတ်းၵေႃႉ ႁႂ်ႈထုၵ်ႇမႅၼ်ႈၵၼ် မီးဢီႈသင် ၵိၼ်ႁႂ်ႈဢိမ်ႇ၊ ၶူဝ်းၼုင်ႈမီးသင် ၼုင်ႈႁူမ်ႇၵႂႃႇလႃႈ၊ ယႃႇပေသဵတ်ႈလႃးလႃး ၼႃႇ။ ပိူၼ်ႈသွၼ်ဝႆႉၵႂၢမ်းၵူၼ်းၵူႈပွၵ်ႈၼႃႇ။ ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ၊ ၵေႃႈႁဝ်းၵႂႃႇမိူင်းလႂ်ၵေႃႈယဝ်ႉ ႁဝ်းၵႂႃႇယူႇတီႈလႂ်ၵေႃႈလႆႈယဝ်ႉ ဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း၊ ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းၼႃႇ။ ပေႃးႁဝ်းဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းၼႆ ပၢႆးယူႇလီႁဝ်းၵေႃႈၶႅမ်ႉ၊ ပၢႆးဝူၼ်ႉႁဝ်းၵေႃႈၶႅမ်ႉ၊ ၼႃႈတႃႁဝ်းၵေႃႈၶႅမ်ႉၼႃႇ။ ပေႃးႁဝ်းဝႆႉၸႂ်သုၵ်ႉသၵ်ႉ ၼႃႈတႃႁဝ်းၵေႃႈဢမ်ႇၶႅမ်ႉ၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ ပၢႆးဝူၼ်ႉႁဝ်းၵေႃႈဢမ်ႇၶႅမ်ႉၼႃႇ။ ႁဝ်းလူဝ်ႇဝႆႉၸႂ်ၵျေႃႇၵျေႃႇ၊ ဝႆႉၸႂ်မူၼ်ႈမူၼ်ႈ၊ ဝႆႉၸႂ်သိူဝ်းသိူဝ်းၼႃႇ။ ႁွတ်ႈတီႈလႂ်ၵေႃႈယဝ်ႉ ႁွတ်ႈတီႈလႂ် ယူႇမိူင်းလႂ်ၵေႃႈ ဝႆႉၸႂ်ၵျေႃႇၵျေႃႇၼႃႇ။ ၶၢဝ်းယၢမ်းၵေႃႈတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵေႃႈ ၶႃႈၵေႃႈႁဵတ်းၵၢၼ်လၢႆမဵဝ်းၼႃႇ ၵေႃႈမိူဝ်ႈၼႆႉ ပီႈၼွင်ႉတၢင်းသႅၼ်ဝီ ပိူၼ်ႈမႃးသိုဝ်ႉမၢႆၽူင်းတီႈၶႃႈၼႃႇ ၶႃႈၵေႃႈလႆႈၼၢၼ်းတၼ်းၼႃႇ။ ယဝ်ႉၵေႃႈမီးပီႈၼွင်ႉၵဵင်းတုင် မႃးတႆႈတဵၼ်းၸူဝ်ႇၼႃႇ ႁဵတ်းတဵၼ်းၸူဝ်ႇတႆႈပၼ်ႁႄၼႆႉ ၼၢၼ်းတၼ်း ၼၢၼ်းလႆႈမႃးလၢတ်ႈတေႃႇ ၵေႃႈ ၶႃႈၵေႃႈလၢတ်ႈၼမ်ယင်ႉၵႂႃႇမိူဝ်ႈၼႆႉၼႃႇ။ ၵေႃႈဝႃႈ တင်းၼမ်တင်းၵႄႇ တေလႆႈၽွၼ်းလီယူႇၵူၺ်းၼႃႇ။ ၶႃႈၵေႃႈလႆႈၵုသူဝ်ႇ ၶႃႈၵေႃႈလႆႈၵုသူဝ်ႇဢႃႉ ၶႃႈလႆႈလၢတ်ႈဢႃႉ ၶႃႈလႆႈၵုသူဝ်ႇ။ သူၸဝ်ႈသမ်ႉ ဢဝ်ၵႂႃႇၸႂ်ႉပဵၼ်ၽွၼ်းလီ ႁႂ်ႈသူၸဝ်ႈလႆႈပၢႆးယူႇလီၶႅမ်ႉ ပၢႆးမၢၵ်ႈမီးၶႅမ်ႉ ပၢႆးတၢင်းႁၵ်ႉၶႅမ်ႉၼႃႇ။ ႁႂ်ႈသူၸဝ်ႈလႆႈမၢႆၽူင်းဢၼ်လီလီ။ ပေႃးပဵၼ်လွင်ႈတၢင်းႁၵ်ႉၼႆၵေႃႈ ဢဝ် 624 426 ဢၼ်ၼႆႉတၢင်းႁၵ်ႉလီၼႃႇ။ ပေႃးၽႂ်ၶႂ်ႈမီးဢမ်းၼၢတ်ႈ မီးပႃႇရမီႇၼႆၵေႃႈ သိုဝ်ႉ 789 289 159 ၸိူဝ်းၼႆႉၸႂ်ႉၼႃႇ မီးပႃႇရမီႇ။ 935 539 359 ၸိူဝ်းၼႆႉၵေႃႈ မီးပႃႇရမီႇ မီးဢမ်းၼၢတ်ႈမိူၼ်ၵၼ်ၼႃႇၼေႃႈ။ 089 683 9614 ဢေႃႈ ၼႆႉၶႅမ်ႉဢေႃႈ။ 14 ၼႆႉ မိူၼ်မၢႆၽူင်းလုင်းသြႃႇလႃႈ။ 14 14 ၼႆႉ လၢတ်ႈသင်ၵေႃႈပိူၼ်ႈယုမ်ႇၼႃႇ လၢတ်ႈသင်ၵေႃႈပိူၼ်ႈယုမ်ႇ။ ပိင်ႇၺႃႇတၢင်းႁူႉၵေႃႈလဵပ်ႈႁဵၼ်း ႁႃၶေႃႈမုၼ်းၼမ်ၼမ် လဵပ်ႈႁဵၼ်းၼမ်ၼမ် လေႉလႃႇၼမ်ၼမ် ထွမ်ႇၼမ်ၼမ် တူၺ်းၼမ်ၼမ်ၼႃႇ။ လၢႆးတႃႇတေလႆႈတၢင်းႁူႉၼႆႉ မီးသီႇတၢင်း။ ထွမ်ႇၵူႈဝၼ်းၵူႈဝၼ်းၵေႃႈတွင်း၊ ႁၼ်ၵူႈဝၼ်းၵူႈဝၼ်းၵေႃႈတွင်း၊ တႅမ်ႈၵူႈဝၼ်းၵူႈဝၼ်းၵေႃႈတွင်း၊ ဝႃႈၵူႈဝၼ်းၵူႈဝၼ်းၵေႃႈတွင်းၼႃႇ။ မီးသီႇလၢႆးၼႆႉ။ မိူဝ်ႈႁဝ်းယူႇၵျွင်း ၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ သုၸိပုရိ။ သဵၼ်ႈတၢင်းသီႇဢၼ်ၼႆႉ ပဵၼ်သဵၼ်ႈတၢင်းလၢႆးလႆႈပိင်ႇၺႃႇ ၵူႈဝၼ်းၵူႈဝၼ်းဢႃႉ။ ထွမ်ႇၶၢဝ်ႇၼမ်ၼမ်ၼႃႇ ထွမ်ႇၵူႈဝၼ်းၵူႈဝၼ်း ထွမ်ႇသင်ၵေႃႈယဝ်ႉ ထွမ်ႇၵူႈဝၼ်းၵူႈဝၼ်း ဢၼ်ၼႆႉၵေႃႈတွင်း။ ႁၼ်ဢီႈသင်ၵေႃႈယဝ်ႉ ႁၼ်ၵူႈဝၼ်းၵူႈဝၼ်း ႁၼ်တႃႇသေႇ ႁၼ်တိၵ်းတိၵ်း ဢၼ်ၼႆႉၵေႃႈတွင်းဢႃႉ။ ၶႂ်ႈႁဵတ်းသင်ၵေႃႈ တႅမ်ႈတိၵ်းတိၵ်း တႅမ်ႈတိၵ်းတိၵ်းၼႃႇ တႅမ်ႈႁင်းၵူၺ်းၼႃႇ တႅမ်ႈၼမ်ၼမ် ဢၼ်ၼႆႉၵေႃႈတွင်းဢႃႉ။ ပေႃးၶႂ်ႈမေႃသင်ၵေႃႈ ၵျၢၵ်ႈတိၵ်းတိၵ်း ဝႃႈတိၵ်းတိၵ်း ၵျၢၵ်ႈတိၵ်းတိၵ်း ဝႃႈတိၵ်းတိၵ်း ဝႃႈတိၵ်းတိၵ်း ၵျၢၵ်ႈတိၵ်းတိၵ်း ဢၼ်ၼႆႉၵေႃႈတွင်းဢႃႉ။ မီးသီႇလၢႆးၼႆႉၼေႃႈ။ ၵမ်းၶႃႈ ၵမ်းၶႃႈ လႅၼ်ႈၵႂႃႇဝႆႉၼႃႇ။ 065 486 9687 ၼႃႇ ၼႆႉၵေႃႈၶႅမ်ႉၶႃႈၼေႃႈ။ 062 88 633 56 ဢေႃႈ ၶႅမ်ႉၶႃႈ ၶႅမ်ႉၶႃႈၼေႃႈ။ ၶၢဝ်းယၢမ်းထိုင်ယဝ်ႉၶႃႈ ႁဝ်းၶႃႈၽၢတ်ႇၵၼ်ၵႃႈၼႆႉၵွၼ်ႇၼႄႇ။ မိူဝ်ႈၼႆႉႁူပ်ႉၵၼ်ၵႃႈၼႆႉၵွၼ်ႇ လၢတ်ႈတေႃႇၵၼ်ၵႃႈၼႆႉၵွၼ်ႇ။ မိူဝ်ႈၽုၵ်ႈ မိူဝ်ႈႁိုဝ်း ပေႃးမီးၶၢဝ်းယၢမ်းတူဝ်ႈတၼ်းၵေႃႈ ႁႂ်ႈလႆႈႁူပ်ႉၵၼ်မႂ်ႇ လၢတ်ႈတေႃႇၵၼ်မႂ်ႇထႅင်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ် ႁႂ်ႈပဵၼ်သထေးလူင်ၼႃႇ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈ။